ၼႆႉပဵၼ်ပပ်ႉလွင်ႈဢွင်ႇမၢၼ်ၶွင်ၵုမ်ႇၼႂ်သူးရဵၼ်း ၵူႈပီပီၶႃႈ။ ဢၼ်တၢင်းလင်ၶႃႈၼႆႉ တေႁၼ်ပဵၼ်ၶဵင်ႇပပ်ႉၶႃႈၼေႃႈ။ ၵူႈပီပီ တေႃႇထိုင်ၶွပ်ႈၶူပ်ႇ 29 ပီၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈလႆႈမႃးဢုပ်ႇၼႄပီႈၼွင်ႉၵူႈၵေႃႉႁဝ်းႁူႉဝႃႈ တမ်ၼႅင်ႇၶွင်ၵုမ်ႇၼႂ်သူးရဵၼ်းၵူႈဢၼ်လႄႈ တၼ်းႁဵင်းၵူႈဢၼ်ၼႆႉ မၼ်းမီးပုၼ်ႈၽွၼ်းႁင်းၽၢင် မၼ်းမီးၼႃႈတီႈၶွင်ၽႂ်ၶွင်မၼ်း။ ၼႃႈတီႈဢၼ်လႂ်တေလႆႈႁဵတ်းၸိူင်ႉႁိုဝ် မိူဝ်ႈၼႆႉ ႁဝ်းတေမႃးဢုပ်ႇၼႄႁႂ်ႈပွင်ႇၸႂ်ၶႃႈၼေႃႈ။ ဢၼ်လမ်ႇလွင်ႈမၼ်း ၼႃႈတီႈသွင်ဢၼ် ဢၼ်ၼႃႈတီႈဢွၼ်တၢင်းသုတ်းၼႃႇ ၼိုင်ႈ ၸိုဝ်ႈႁွင်ႉဝႃႈ DS ဢၼ်ႁွင်ႉဝႃႈ distributor ၼႆၶႃႈၼေႃႈ။ ၼႃႈတီႈမၢႆထီႉသွင် ပဵၼ်ၼႃႈတီႈ sales executive ၼၼ်ႉႁွင်ႉဝႃႈ SE ၽူႈပေႃႇရိႁၢၼ်ၵၢၼ်ၶၢႆၼႆၶႃႈ။ ၼႃႈတီႈသွင်ဢၼ်ၼႆႉ ပေႃးႁဝ်းဢမ်ႇပွင်ႇၸႂ်ၼႆ ႁဝ်းတေၵႂၢင်ႈၵႂၢင်ႈၵႂႃႇၵႂႃႇၶႃႈၼေႃႈ။ ႁဝ်းတေႁဵတ်းၽိတ်းႁဵတ်းထုၵ်ႇၶႃႈ။ ၼၼ်ႉၼၼ်ႉလႄႈ မိူဝ်ႈၼႆႉ ၼႃႈတီႈသွင်ၼႆႉ မၼ်းတေလႆႈႁဵတ်းသင်ၼႆၶႃႈၼေႃႈ။ ပေႃးၶဝ်ႈမႃးၼႂ်းၵုမ်ႇၼႂ်သူးရဵၼ်းၼႆႉ ဢွၼ်တၢင်းသုတ်း ႁဝ်းမႃးလၢတ်ႈထိုင်ၼႃႈတီႈ DS ၵွၼ်ႇ။ ၼႃႈတီႈ DS ၼႆႉ ဢွၼ်တၢင်းသုတ်း ႁဝ်းတေလႆႈႁဵတ်းသင်ၶႃႈလႃႇၼႆ ႁဵတ်းသၢမ်ၶေႃႈ ဢွၼ်တၢင်းၶႃႈ။ ၼိုင်ႈ ႁႃၵူၼ်းမႂ်ႇသိုဝ်ႉၽိူမ်ႉ ႁႃၵူၼ်းမႂ်ႇသိုဝ်ႉၽိူမ်ႉ ႁႂ်ႈမီးၵူၼ်းမႂ်ႇ မႃးသိုဝ်ႉၵိၼ်သိုဝ်ႉၸႂ်ႉၶူဝ်းၵုၼ်ႇတီႈႁဝ်းၼႆႉ သိုဝ်ႉၽိူမ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈသၢင်ႈ သပွၼ်ႇသိူဝ်ႇ ဢုပထမ်ႇ ပႂ်ႉပႃးလုမ်းလႃး ႁဵတ်းသၢင်ႈသွၼ်ပၼ် ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁႂ်ႈႁဝ်းၶႃႈမီးသၢႆငၢၼ်းၽိူမ်ႉၶိုၼ်ႈ ၽိူမ်ႉၶိုၼ်ႈ ၽိူမ်ႉၶိုၼ်ႈ ပီႈၼွင်ႉႁဝ်း 10 ၵေႃႉ ဢူၺ်းၵေႃႉႁဝ်း 10 ၵေႃႉ ၵူၼ်းႁိမ်းႁွမ်း 10 ၵေႃႉၼႃႇ ႁႂ်ႈမီး 10 ၵေႃႉ 10 ၵေႃႉ မွၵ်ႈ 30 ၵေႃႉၼႆၶႃႈ။ ၼႃႈတီႈ DS ၵူၼ်းတီႈဢၼ်မႃးမႂ်ႇ တိုၵ်ႉပဵၼ်ၽူႈႁဵတ်းသၢင်ႈၼႆႉ ႁဝ်းၶႃႈမီးၼႃႈတီႈ ႁႃၵူၼ်းမႂ်ႇသိုဝ်ႉၽိူမ်ႉ တမ်းၵူၼ်းတိူမ်းသိုဝ်ႉသမ်ႉ ပႃးၵူၼ်းတီႈဢၼ်ၶႂ်ႈမေႃၶႂ်ႈပဵၼ်ၼၼ်ႉ မႃးၽိုၵ်းမႃးႁဵၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ပေႃးႁဝ်းမႃးတူၺ်း ၼႂ်းၶၼႅၼ်းၼႆႉ ၼႃႈတီႈမၼ်းမီးယူႇ 300 PV ၶႃႈၼႃႇ။ ပေႃးႁဝ်းပဵၼ် DS ၼႆ 300 PV တေႃႇထိုင် 1000 PV ၶႃႈ။ သင်ၸိူဝ်ႉၽႂ်ႁဵတ်းလႆႈ 300 PV ႁဝ်းၵေႃႈ ၶိုၼ်ႈၸၼ်ႉႁဝ်း ႁႂ်ႈမၼ်းပဵၼ် 500 PV 500 PV။ ပေႃးႁဵတ်းလႆႈ 500 PV ၶိုၼ်ႈၸၼ်ႉႁဝ်းပဵၼ် 1000 PV။ ၵူႈလိူၼ် ၵူႈလိူၼ်ၼႆႉ ႁဝ်းလူဝ်ႇလႆႈဝၢင်းပဝ်ႉမၢႆ ႁဝ်းလႆႈႁဵတ်းၼႃႈတီႈၶွင်တူဝ်ၵဝ်ႇ ႁႂ်ႈမၼ်းတဵမ်တီႈ ၸိူင်ႉၼႆၶႃႈၼႃႇ။ ဢဝ်ဝႃႈႁဝ်းၶႃႈ ၼႃႈတီႈႁဝ်းၶႃႈ ႁႃၵူၼ်းမႂ်ႇသိုဝ်ႉၽိူမ်ႉ တေႁဵတ်းၸိူင်ႉႁိုဝ် လွၵ်းလၢႆးမၼ်းၼႆၵေႃႈ ၼိုင်ႈ လူင်းပိုၼ်ႉတီႈ၊ သွင် သႃႇထိတ်ႉ၊ သၢမ် တႅမ်ႈၽႅၼ်၊ သီႇ လၢတ်ႈလိူင်ႈလၢဝ်းပေႃႇရိသတ်း၊ ႁႃႈ လၢတ်ႈလွင်ႈၶူဝ်းၵုၼ်ႇ ၸဵမ်ၸိူဝ်းၼႆႉ ၼၼ်ႉၵေႃႈပဵၼ်ၼႃႈတီႈၶွင် DS မိူၼ်ၵၼ်ၶႃႈ။ ပေႃးႁဝ်းပႆႇမေႃၼႆၸိုင် ၼႃႈတီႈႁဝ်းၵေႃႈ မႃးႁဵၼ်းၶႃႈၼေႃႈ၊ မႃးႁဵၼ်းၼႆႉတေ မႃးႁဵၼ်းတီႈ ဢေႇၵျႅၼ်ႇသီႇၼႆႉ တေၵႂႃႇႁဵၼ်းတီႈသမ်ႇၼၵ်ႉငၢၼ်းယႂ်ႇၼႆႉ တေၵႂႃႇႁဵၼ်းတီႈ ၽူႈၼမ်းတီႈဢၼ်ၶဝ်ၵတ်ႉၶႅၼ်ႇ လႅဝ်ႉတႄႇႁဝ်းၶႃႈၼေႃႈ။ ယဝ်ႉၵေႃႈ ၼႃႈတီႈၶွင် DS ထႅင်ႈဢၼ်ၼိုင်ႈၵေႃႈ ႁဝ်းၽိုၵ်းႁဵတ်းႁႂ်ႈႁဝ်းလႆႈယွတ်ႈၼမ်ၶိုၼ်ႈၵူႈလိူၼ် တင်ႈတႄႇ 300 တေႃႇထိုင် 500 တင်ႈတႄႇ 500 တေႃႇထိုင် 1000 တင်ႈတႄႇ 1000 တေႃႇထိုင် 3000 ၶႃႈ။ ပေႃးၶိုၼ်ႈလႆႈတေႃႇထိုင် 3000 ၼႆ ထိုဝ်ဝႃႈ distributor DS ၵေႃႉၼၼ်ႉၶႃႈၼႃႇ မၼ်းတိုၵ်ႉႁႃမႃးၶႃႈယဝ်ႉ မၼ်းၵေႃႈတေပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ။ ပေႃးမၼ်းၶိုၼ်ႈမႃးပဵၼ်ၽူႈပေႃႇရိႁၢၼ်ၵၢၼ်ၶၢႆ ၵေႃႈတေပဵၼ်ၽူႈပေႃႇရိႁၢၼ်ၵၢၼ်ၶၢႆ တီႈႁဵတ်းၵၢၼ်လူၺ်ႈၼမ်ႉ မီးၼမ်ႉၵတ်ႉလူၺ်ႈတူဝ်ၸဝ်ႈၵဝ်ႇ လႄႈႁဵတ်းၵၢၼ် လႄႈၶိုၵ်ႉတွၼ်းတႄႉတႄႉ ၸိူင်ႉၼႆၶႃႈ။ ယွၼ်ႉၼၼ်လႄႈ ဝၢႆးသေႁဝ်းၶိုၼ်ႈပဵၼ် sales executive ယဝ်ႉ မၢႆထိုင်ဝႃႈ ႁဝ်းၶႃႈပဵၼ်ၵူၼ်းတီႈမီးဢူင်းၵႂၢၼ်း မီးၶိူဝ်းၶၢႆႇၼိုင်ႈၵေႃႉ။ တၢင်းၵုမ်ႇၼီႇသူးရဵၼ်း မၵ်းမၼ်ႈဝႃႈ ႁဝ်းပဵၼ်ၽူႈပေႃႇရိႁၢၼ်ၵၢၼ်တလၢတ်ႇၶိူဝ်းၶၢႆႇ ၼႆၼႆၶႃႈ။ ပေႃးၶႃႈပဵၼ်ၽူႈပေႃႇရိႁၢၼ်ၵၢၼ်ၶၢႆ ပေႃးၶႃႈပဵၼ်ၸဝ်ႈၶွင်ဢူင်းၵႂၢၼ်း ၸဝ်ႈၶွင်ၵၢၼ်တလၢတ်ႇၼိုင်ႈၵေႃႉၼႆၸိုင် ႁဝ်းၶႃႈမီးၼႃႈတီႈသင်ၶႃႈလႃႇ။ ႁဝ်းၶႃႈမီးၼႃႈတီႈ ၼိုင်ႈ လုမ်းလႃးၵၢၼ်တလၢတ်ႇႁဝ်း ႁႂ်ႈမၼ်းတိူပ်ႇတူဝ်ၶႃႈ။ သွင် ထတ်းသၢင်တူၺ်းသၢႆငၢၼ်းႁဝ်းဝႃႈ ၵေႃႉလႂ်ၶဝ်မီးၼမ်ႉၸႂ်တီႈၶႂ်ႈဢွင်ႇမၢၵ်ႈ ႁဝ်းၵေႃႈပႃးၵူၼ်းၵေႃႉၼၼ်ႉ ၵႂႃႇၽိုၵ်းၵႂႃႇသွၼ်ၶႃႈ။ ႁဝ်းၶႃႈသၢင်ႈၵူၼ်းၵေႃႉၼၼ်ႉ ႁႂ်ႈၶိုၼ်ႈမႃးပဵၼ် SE မိူၼ်ႁဝ်း၊ ႁဝ်းၶႃႈသၢင်ႈၵူၼ်းၵေႃႉၼၼ်ႉ ၸိူင်ႉၼႆၶႃႈ။ ပေႃးမႃးတူၺ်းၽၢႆႇတၢင်း PV ၼႆၵေႃႈ ဢမၢတ်ႈၼႆၵေႃႈ ပေႃးပဵၼ် SE ၼႆ မၼ်းမီးၼႃႈတီႈႁဵတ်းဢမၢတ်ႈၼႆႉ ယူႇတီႈ 5400 ၶႃႈ၊ 5400။ ပေႃးႁဝ်းႁဵတ်း 5400 လႆႈၼႆ ႁဝ်းၵေႃႈတေလႆႈငိုၼ်း 26000၊ 27000 ၵူႈလိူၼ် ၵူႈလိူၼ် ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၼႃႈတီႈၵူၼ်းၵေႃႉပဵၼ် SE ၼၼ်ႉၵေႃႈ ႁဝ်းၵေႃႈတေလႆႈၸတ်းၸႅင်ႈသၢႆငၢၼ်းႁဝ်းၶႃႈၼေႃႈ ဝႃႈၵေႃႉၼႆႉ မၼ်းမီးပုၼ်ႈၽွၼ်းႁဵတ်း PV မၼ်းႁဵတ်းလႆႈမွၵ်ႈၵႃႈႁိုဝ်၊ ၵေႃႉၼႆႉႁဵတ်းလႆႈမွၵ်ႈၵႃႈႁိုဝ်၊ ၵေႃႉၼႆႉႁဵတ်းလႆႈ 300၊ ၵေႃႉၼႆႉႁဵတ်းလႆႈ 500၊ ၵေႃႉၼႆႉႁဵတ်းၼႆႉ 1000၊ ၵူၼ်းႁဵတ်း PV ၵူၼ်းဢၼ်ႁႃယွတ်ႈၵႃႉၶၢႆလႆႈ 1000 မီးလၢႆၵေႃႉ၊ 500 မီးလၢႆၵေႃႉ၊ ယဝ်ႉၵေႃႈႁဵတ်းလႆႈ 3000 လူး မီးၵႃႈႁိုဝ်။ သင်ၸိူဝ်ႉဝႃႈ ႁဝ်းမေႃၸတ်းၸႅင်ႈ ႁဝ်းမေႃလူင်းပိုၼ်ႉတီႈ ႁဝ်းမေႃၸွႆႈ ၼိုင်ႈဝူင်ႈၼႆႉၵေႃႈ သၢင်ႈပၼ်သၢႆၼႆႉ၊ ဝူင်ႈၼႆႉၵေႃႈ သၢင်ႈပၼ်သၢႆၼႆႉ၊ ဝူင်ႈၼႆႉၵေႃႈ သၢင်ႈပၼ်သၢႆၼႆႉ ၸိူင်ႉၼႆ။ ၼႃႈတီႈၽူႈပေႃးရိႁၢၼ်ၵၢၼ်ၶၢႆၵေႃႈ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ႁႂ်ႈၵူၼ်းဢၼ်မႃးၸွမ်းႁဝ်း ပဵၼ်ၶိူဝ်းၶၢႆႇသၢႆငၢၼ်းႁဝ်းၼၼ်ႉ ႁႂ်ႈမၼ်းၶဝ်ၶိုၼ်ႈယႂ်ႇမႂ်ႇသုင်လႄႈ မေႃႁဵတ်းၵၢၼ်ၼေႃႈ၊ ႁဝ်းထၢႆႇထွတ်ႈၵၢၼ်ပၼ်ၶဝ် ႁႂ်ႈၶဝ်မေႃၵၢၼ်ၼၼ်ႉၶႃႈ။ ၸိူင်ႉၼႆၶႃႈ။ ယွၼ်ႉၼၼ်လႄႈ ၼႃႈတီႈၶွင်ၽႂ်ၶွင်မၼ်း မၼ်းမီးဝႆႉ ႁႂ်ႈၵူႈၵေႃႉ ပွင်ႇၸႂ်ႁေ ႁဵတ်းၼႃႈတီႈၸဝ်ႈၵဝ်ႇ ႁႂ်ႈလီသေပိူၼ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆၸိုင် လွင်ႈဢွင်ႇမၢၵ်ႇဢၼ်ဝႃႈၼၼ်ႉ မၼ်းၵေႃႈတိုၵ်ႉတေပဵၼ်မႃးၵူၺ်းမၼ်း။ ယွၼ်ႉဝႃႈ ၵႃႇၾႄးထူင်သီၶွင်ႇၼႆႉ တီႈၶဝ်ပွင်လေႃးၵၼ်ဝႆႉ တၢင်းၼႂ်းမၼ်းတေမီး ႁၢၵ်ႈမႆႉသူမ်သေလႄႈ ၶေႃႇလႃႇၵျႅၼ်ႇ။ ၶေႃႇလႃႇၵျႅၼ်ႇတူဝ်ၼႆႉ မၼ်းတေၵႂႃႇၸွႆႈတူၺ်းထိုင်ပၼ်ႁႂ်ႈၽိဝ်ၼင်ႁၢင်ႈလီလႄႈ လုပ်ႇႁႂ်ႈၵႅၼ်ႇၶႅင်။ ၽွၼ်းလီၶွင်ၶေႃႇလႃႇၵျႅၼ်ႇ မၼ်းမီးသင်ၽွင်ႈ မၼ်းလီၸိူင်ႉႁိုဝ် ႁဝ်းထုၵ်ႇလီၵိၼ်ယူႇႁႃႉ ထွမ်ႇတူၺ်းၸွမ်းၵၼ်ၶႃႈ။ ၽွၼ်းလီၶွင်ၶေႃႇလႃႇၵျႅၼ်ႇ ၶေႃႈထီႉၼိုင်ႈၶႃႈ။ ၸွႆႈၵမ်ႉထႅမ်ၶေႃႇလႃႇၵျႅၼ်ႇၼႂ်းႁူဝ်ၶဝ်ႇ ႁဵတ်းႁႂ်ႈႁူဝ်ၶဝ်ႇၵႅၼ်ႇၶႅင်။ ၶေႃႈထီႉသွင် ႁဵတ်းႁႂ်ႈၼႃႈဢမ်ႇႁဵဝ်ႇဢမ်ႇယၢၼ်း။ ၶေႃႈသၢမ် ၸွႆႈႁႂ်ႈၼႃႈၽႃႈၼႃႈလမ် လူတ်းယွမ်းလူင်း။ ၶေႃႈသီႇ ၸွႆႈႁႂ်ႈၼႃႈတႃၸိုၼ်ႈသႂ် ၼိူဝ်ႉၼင်ဢူၼ်ႈၼူၼ်း။ ႁႃႈ ၸွႆႈႁႂ်ႈၼိူဝ်ႉၼင်ၶၢဝ်သႂ် ၼူၼ်းၶျေႃး ဢမ်ႇလွၵ်ႇဢမ်ႇလမ်။ ႁူၵ်း ၸွႆႈႁႂ်ႈသဵၼ်ႈၶူၼ်ႁူဝ်ၵႅၼ်ႇၶႅင်လႄႈ ၸွႆႈႁႂ်ႈၼိပ်ႉမိုဝ်းၵႅၼ်ႇၶႅင်။ ၸဵတ်း လိူတ်ႈလူမ်းလႆငၢႆႈ။ ပႅတ်ႇ ၸွႆႈထႅင်ႈႁႅင်းၶေႃႇလႃႇၵျႅၼ်ႇပၼ်ၼႂ်းလုပ်ႇၶဝ်ႇ။ ၵဝ်ႈ ၸွႆႈလူတ်းယွမ်းၵၢၼ်ပဵၼ်သိဝ်လႄႈ သိဝ်တေႁႅင်ႈဝႆး။ ဝၢဝ်း။ 10 ၶေႃႇလႃႇၵျႅၼ်ႇ ၸွႆႈႁႄႉၵင်ႈၽိဝ်ၼႃႈလႄႈ ၸွႆႈႁႄႉၵင်ႈသၢၼ်ၽိတ်းၵွင်ႉ တီႈဢၼ်မၼ်းဢမ်ႇမူတ်းသႂ်။ ဝၢဝ်း။ ဢူဝ်းႁူဝ်း ၽွၼ်းလီမၼ်းၼမ်တႄႉတႄႉၶႃႈ။ ၼိုင်ႈထူင်ၼႆႉမီး 18 သွင်။ ၵိၼ်ၵႃႇၾႄးယဝ်ႉ ႁႂ်ႈလႆႈပၢႆးယူႇလီတဵမ်ထူၼ်ႈသေဢမ်ႇၵႃး ၸွႆႈလုမ်းလႃးပၼ်လုပ်ႇႁူဝ်ၶဝ်ႇႁဝ်း ႁႂ်ႈမၼ်းၵႅၼ်ႇၶႅင်လႄႈ ဢမ်ႇၸဵပ်းဢမ်ႇၶိုၼ်ႈ။ ယဝ်ႉၵေႃႈ သမ်ႉပၢႆၸွႆႈတူၺ်းထိုင်ပၼ် ၼိူဝ်ႉၼင်ႁဝ်း ႁႂ်ႈမၼ်းၶၢဝ်သႂ်ယူႇတႃႇသေႇ ၸိူင်ႉၼႆၼႆႉ ႁႃတီႈလႂ်လႆႈၶႃႈ လိူဝ်သေၵႃႇၾႄးၶေႃႇလႃႇၵျႅၼ်ႇႁေႃႇၼႆႉၼႆၶႃႈၼေႃႈ။ ၵေႃႈ ၵၢၼ်တလၢတ်ႇၶိူဝ်းၶၢႆၼႆႉ မၼ်းပဵၼ်လုၼ်ႈပဵၼ်လုၼ်ႈ လႄႈ မၼ်းမီးၵူၼ်းမႃးၵွၼ်ႇလႄႈ မၼ်းမီးၵူၼ်းမႃးၸွမ်းလင်။ ပေႃးပဵၼ်ၸိူင်ႉၼၼ်ၼႆႉ ၵူၼ်းဢၼ်မႃးပၢၼ်လင်ၼႆႉ ၶဝ်တေတူၺ်းၵူၼ်းတီႈမႃးၵွၼ်ႇဝႃႈ ၶဝ်ႁဵတ်းၸိူင်ႉႁိုဝ် ၶဝ်တေႁဵတ်းၸိူင်ႉၼၼ်ၶႃႈ။ ယွၼ်ႉၼၼ်လႄႈ ပေႃးၽႂ်ၶႂ်ႈယဝ်ႉ ႁဝ်းႁဵတ်းႁႂ်ႈတူဝ်ႁဝ်းၶိုၼ်ႈယႂ်ႇၼႆၸိုင် သၢႆငၢၼ်းႁဝ်းၵေႃႈတေၶိုၼ်ႈယႂ်ႇၶႃႈ။ ပေႃးႁဝ်းႁဵတ်းႁႂ်ႈတူဝ်ႁဝ်းၶိုၼ်ႈယႂ်ႇ ႁဝ်းမေႃၵၢၼ် ႁဝ်းၵေႃႈၵႂႃႇသွၼ်သၢႆငၢၼ်းႁဝ်းလႆႈ။ မိူဝ်ႈၽွင်းႁဝ်းၵႂႃႇၸွႆႈၶဝ်ၼႆႉ မၢႆထိုင်ဝႃႈ ႁဝ်းၵႂႃႇသွၼ်ၶဝ်ႁဵတ်းၵၢၼ်ၶႃႈ။ ဝၼ်းၼိုင်ႈ ႁဝ်းၶိုၼ်းတေလႆႈၽႃႈၶဝ်ဢႃႈၶႃႈ။ ၵူၼ်းတီႈဢၼ်မႃးၶႃႈၼေႃႈ မႃးမႂ်ႇၶႃႈၼႃႇ ပဵၼ် DS လႄႈသင် ႁဝ်းၶိုၼ်းတေလႆႈၽႃႈၶဝ် တမ်းၶဝ် ႁႂ်ႈၶဝ်ႁဵတ်းၵၢၼ်လႆႈႁင်းၵူၺ်းၶဝ်ၶႃႈ။ ပေႃးဝႃႈၶဝ်ႁဵတ်းၵၢၼ်လႆႈႁင်းၵူၺ်းၶဝ်ၵွၼ်ႇ ၶဝ်ၸင်ႇလႆႈၶိုၼ်ႈယႂ်ႇၶႃႈၼေႃႈ။ ၶႃႈၶႂ်ႈယွၼ်းၽၢၵ်ႇၵူႈၵေႃႉဝႃႈ ႁဝ်းလူဝ်ႇလႆႈဝႆႉတူဝ်ၸဝ်ႈၵဝ်ႇဝႃႈ ႁဵတ်းၵၢၼ်သူးလဵၼ်းၼႆႉ မၼ်းပဵၼ်ၵၢၼ်ၸဝ်ႈၵဝ်ႇ မၼ်းၸိုဝ်ႈၵၢၼ်မႄႈထိမ်း မၼ်းၸိုဝ်ႈၵၢၼ်ၽူႈၼမ်း။ ပေႃးဝႃႈၸဝ်ႈၵဝ်ႇလုၵ်ႉႁဵတ်း ၸဝ်ႈၵဝ်ႇၸင်ႇလႆႈလႆႈ၊ ပေႃးဝႃႈၸဝ်ႈၵဝ်ႇလုၵ်ႉႁဵတ်း ၸဝ်ႈၵဝ်ႇၸင်ႇလႆႈမေႃ၊ ပေႃးဝႃႈၸဝ်ႈၵဝ်ႇထူပ်းပၼ်ႁႃ ၸဝ်ႈၵဝ်ႇၸင်ႇလႆႈၵႅင်ႈၶႅၼ်း လူင်ႉလႅင်ႇၶိုၼ်ႈ။ ၼႂ်းၼၼ်ႉလႄႈ ဝၼ်းမိူဝ်းၼႃႈမႃး တေႃႇတႃႇႁဝ်းၶႃႈတေၵႂႃႇၶိုၼ်းဢပွၼ်ႇသွၼ်သၢႆငၢၼ်း ဢၼ်မႃးၸွမ်းလင်ႁဝ်းၵေႃႈ မၼ်းၵေႃႈဢမ်ႇယၢပ်ႇၶႃႈ၊ မၼ်းတေၶိုၼ်ႈယႂ်ႇမႂ်ႇသုင်ၵႂႃႇၸွမ်းၵၼ် ၸိူင်ႉၼႆၶႃႈ။